ႁဝ်းၶႃႈတေၶဝ်ႈတူၺ်းၼႂ်းထမ်ႈၼႆႉၼႆၶႃႈ။ လၢၵ်ႇလၢၵ်ႇလၢႆလၢႆၶႃႈၼေႃႈ။ မီးႁင်းၼူၵ်ႉၵၼ်ၶႃႈၼႃႇ မီးၶႆႇၼိုင်ႈၼႆႉ။ ၼႆႉၶႃႈၼႃႇ လီဢၢမ်း ပဵၼ်ၵဵပ်း ပဵၼ်ၵဵပ်း။ ၶဝ်ႈမႃးထႅင်ႈၶႃႈ လိူၵ်ႈဝႆႉၵွၼ်ႇၶႃႈၼႃႇ။ ပဵၼ်ဝွင်ႇ ပဵၼ်ယၢင်ႇၶႃႈၼႃႇ တီႈဝႆႈၽြႃးလႆႈၵႅမ်ႈၶႃႈၼႆႉၼႃႇ။ ၼႆႉၶႃႈ လၢႆးလၢႆး ၼမ်ၼမ်ဢေႃႈၼႆႉၼႃႇ။ မီးၵွင်မွင်းႁေၶႃႈ ၼၼ်ႉၼႃႇၼႃႇ ပႂ်ႉထွမ်ႇလႆႈၶႃႈ။ ၼႆႉၶႃႈၼႃႇ ၼႆႉၵေႃႈ ၶမ်းၶမ်းၼႆၶႃႈၼႆႉၼႃႇ မၼ်းလီဢၢမ်းလႆႈလႄႈ ၶမ်းၶမ်းၼႆႉ မဵၼ်ၶမ်း ၼႆႉၶႃႈ။ မႃးတူၺ်း မဵၼ်ၶမ်း။ ဢူဝ်ႈ ၼွႆႉ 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 ယၢမ်းၵူႈဝတ်းၼိုင်ႈၼႆႉၼႆႉ။ ၶဝ်ႈၵႂႃႇတူၺ်း ၶဝ်ႈၵႂႃႇတူၺ်းထႅင်ႈ။ ႁဝ်းၶႃႈ တေႁႂ်ႈတူၺ်းၵွင်မွင်းႁႂ်ႈၼႃႇ။ ဢၼ်ၼႆႉ မၼ်းၸိူင်ႉၼႃႈၶႅၵ်ႇဝႆႉၼႃႇ ၼႃႈမၼ်းႁၼ်ၽၢႆႇပုၼ်ႉၼႆႉ။ ပဵၼ်ၵိူပ်ႇ ပဵၼ်ၵိူပ်ႇၼႆႉၼႃႇ ပဵၼ်ယွင်း ပဵၼ်ယွင်းႁႃႉ။ ဢၼ်ၼႆႉ လီဢၢမ်း မႃးဢၼ်မေႃးၶႃႈၼႃႇ ၼႆႉမေႃးၶႃႈ ၼႆႉမေႃး။ ၼႆႉၶိုၵ်ႉၶၵ်ႉႁေ ၸိူင်ႉၼႆ ၶဝ်လႆႈထႅင်ႈၶႃႈၼေႃႈ။ မၼ်းပဵၼ်ဝႃႈ ဢဝ်ပမၢၼ်ႇၼမ်ၶႃႈၼႆႉၼႃႇ။ ၼႆႉၶႃႈ လီဢၢမ်း လီယွင်ႈယေႃး တၢင်းႁၢင်ႈလီတီႈၶႃႈၼႃႇ။ ၵႂႃႇထႅင်ႈၼႆႉၶႃႈၼႆႉၼႃႇ မၼ်းတေလိုၵ်ႉၶဝ်ႈၼႆႉၶႃႈၼႃႇ။ ဢေႃႈ ၼႆႉ မၼ်းၸင်ႇယွင်ႈၶႃႈၼႃႇ။ မၼ်းၸင်ႇႁၢင်ႈၼူၵ်ႉၼႃႇၶႃႈ။ မၼ်းၸင်ႇမိူၼ်ႁၢင်ႈၼူၵ်ႉၼႆႉ။ ၼွႆႉ မၼ်းလီဢၢမ်းတဵင်ႈၵေႃႈ မီးဝႅပ်ႉ မီးဝႅပ်ႉ။ လီလူလီတူၺ်း ႁၢင်ႈလီတႃ ၵတ်းယဵၼ်။ ၵတ်းယဵၼ် ၵတ်းယဵၼ် ၵတ်းယဵၼ်။ မီးၼမ်ႉၸိုမ်ႈဢွၵ်ႇၶႃႈၼႃႇ ယၢမ်းၼႃႇ။ ပေႃးၸိူင်ႉၼၼ်ၼေႃႈ ႁဝ်းတေၵိုတ်းလိုဝ်ႈၵၼ်ၵွၼ်ႇၶႃႈ။ ဢၼ်ဝႃႈ ဢဝ်မႃး ဢေႇ ဢီးဢွတ်း ႁဝ်းတေၵိုတ်းလိုဝ်ႈၵၼ်ၵွၼ်ႇၶႃႈ။